လဵၼ်ႈၼမ်ႉၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၸုမ်းမၼ်းတတ်း ၼႂ်းဝၢၼ်ႈၼႃးယွင်ႇၼႆၶႃႈ။ မိူဝ်ႈၼႆႉၵေႃႈ လႆႈမီးၵၢၼ်ၽိတ်ႈပၢင်းဢဝ် ၶႅၵ်ႇဢဝ်တင်း ဝၢၼ်ႈတႂ်ႈဝၢၼ်ႈၼိူဝ်ဢႃႈ မႃးလဵၼ်ႈၼမ်ႉၵၼ် မူၼ်ႈမူၼ်ႈသိူဝ်းသိူဝ်းၼေႃႈ ၶႃႈမႃးၼေႃႈ။ မိူဝ်ႈလဵဝ်တႄႉၵေႃႈ ပႆႇမႃးၼႆၶႃႈ လုၵ်ႉၸဝ်ႉယူႇၼႆၶႃႈၼေႃႈ။ ၵေႃႈမီးလုၵ်ႈဢွၼ်ႇၼႆၶႃႈ ဢၼ်တိုၵ်ႉလဵၼ်ႈ ဢွၼ်ၵၼ်လဵၼ်ႈဝႆႉၸမ် ပတူႇၼႆႉ။ ဢေႃႈ မႃးၶႃႈ ပီႈၼွင်ႉဝၢၼ်ႈသၵ်းၶဝ်။ မိူဝ်ႈၼႆႉၵေႃႈ မူႇၸုမ်းႁဝ်းၶႃႈ ဝၢၼ်ႈၼႃးယွင်ႇၶႃႈၼေႃႈ တေဢွၼ်ၵၼ်မိူဝ်းၼႆၶႃႈ။ ပိူၼ်ႈၽိတ်ႈပၢင်းဝႆႉၼႆ မိူဝ်းႁူတ်းၼမ်ႉၸွမ်း ဝၢၼ်ႈတႂ်ႈဝၢၼ်ႈၼိူဝ်ၼႆၶႃႈၼေႃႈ။ တေဢွၼ်ၵၼ်မိူဝ်းပဵၼ်မူႇၸုမ်းၼႆၶႃႈ။ မိူဝ်ႈလဵဝ်ၵေႃႈ တိုၵ်ႉဢွၼ်ၵၼ်မႃးၸူးၵၼ်ဝႆႉၼႆၶႃႈၼေႃႈ။ ၵေႃႈမိူဝ်းမူၼ်ႈမိူဝ်းၵျေႃႇၵၼ်ၼႆၶႃႈ။ ၵႂႃႇထၢႆႇပၢႆႉၼေႃႈ။ ဢေႃႈ ပိူၼ်ႈၽိတ်ႈပၢင်းဝႆႉၼႆလႄႈ တေလႆႈဢွၼ်ၵၼ်ၵႂႃႇၼႆၶႃႈ။ ယုၵ်ႉမိုဝ်းလႄႈ ယုၵ်ႉမိုဝ်းလႄႈ။ ယုၵ်ႉမိုဝ်း ယုၵ်ႉမိုဝ်း ယုၵ်ႉ ဢဝ် ဢၼ်ၼႆႉၶဝ်ပဵၼ်ၸုမ်းမူႇၸုမ်းဝၢၼ်ႈၼႃးယွင်ႇၶႃႈၼေႃႈ တီႈဢွၼ်ၵၼ်ၵႂႃႇႁူတ်းၼမ်ႉၼႆႉၶႃႈ။ ပိူၼ်ႈပိၵ်ႉပၢင်းဝႆႉၼႆလႄႈ တေလႆႈၵႂႃႇၸွမ်းဝၢၼ်ႈၶႃႈၼေႃႈ ဝၢၼ်ႈတႂ်ႈဝၢၼ်ႈၼိူဝ် ၵေႃႈတေမီးယူႇတင်းမူတ်းပဵၼ်သၢမ်လမ်းၼႆၶႃႈ။ မႃးထိုင်ၸွမ်ၸဵင်ယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဝၢၼ်ႈၸွမ်ၸဵင်ၼႆၶႃႈ။ ဢူဝ်ႈ ဝၢၼ်ႈၸွမ်ၸဵင်ၶဝ်ၼႆႉ ၸဵင်ၶဝ်ၵေႃႈႁၢင်ႈႁႅၼ်းဝႆႉၶႃႈ။ ပဵၼ်ၸုမ်းဝၼ်းတတ်း ဝၢၼ်ႈၶုမ်ႉၼႆၶႃႈၼေႃႈ။ မိူဝ်ႈလဵဝ်ႁဝ်းၵေႃႈမႃးဝႄႉဝၢၼ်ႈၶုမ်ႉၶႃႈ။ ၶဝ်ႈမႃးတူၺ်းၶႃႈ ဝၢၼ်ႈၶုမ်ႉၼႆႉ လီမူၼ်ႈသိူဝ်းမွၵ်ႈ ဝၢၼ်ႈၸၢၼ်းၶႃႈ ဝၢၼ်ႈၸၢၼ်းၶႃႈ။ ဢၼ်ၼႆႉၵေႃႈ မႃးထိုင်ဝၢၼ်ႈၸၢၼ်းၶႃႈ။ ဢေႃႈ ၵူႈဝၼ်းဝၼ်းၶႃႈၼေႃႈ ဢွၼ်ၵၼ်မႃးလဵၼ်ႈၼမ်ႉသၢင်းၵျၢင်ႉၵၼ်ၼႆၶႃႈ။ ၽိတ်ႈပၢင်းၵၼ်မႃး မူၼ်ႈမူၼ်ႈသိူဝ်းသိူဝ်းၼႆၶႃႈ။ ၵူႈဝၼ်းဝၼ်းမႃး ဢွၼ်ၵၼ်မႃး ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၸၢၼ်းၼႆႉၵေႃႈ ၵူၼ်းၵိုၼ်းၶႃႈၼေႃႈ။ မူၼ်ႈၵျေႃႇမူၼ်ႈသိူဝ်းယဝ်ႉၼႆၵေႃႈ တေဢွၼ်ၵၼ်ပွၵ်ႈမိူဝ်းတီႈဝၢၼ်ႈၵဵင်းတွင်းၼႆၶႃႈ။ ဢေႃႈ ၼႆႉၵေႃႈ တေပဵၼ်ၵဵင်းတွင်းၼႆၶႃႈ။ မႃးထိုင်ၵဵင်းတွင်းၶႃႈၼေႃႈ။ ဢေႃႈၶႃႈ မႃးၶႅဝ်တီႈၵဵင်းတွင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝၢၼ်ႈၵဵင်းတွင်းၼႆၶႃႈ။ ၵေႃႈ ႁဝ်းမႃးၽႅဝ်တီႈဝၢၼ်ႈသၵ်းၼႆၶႃႈၼေႃႈ။ မႃးတီႈၸုမ်းမႃးတတ်းၶဝ်ႈဝၢၼ်ႈသၵ်းၼႆၶႃႈ။ ၵမ်းမႃး ႁဝ်းတေၶဝ်ႈၵႂႃႇတူၺ်းတီႈၼႂ်းၸုမ်းၶႃႈၼေႃႈ။ ပဵၼ်ႁိုဝ်ၼႆၵေႃႈ ႁဝ်းၵႂႃႇတူၺ်းၸွမ်းၵၼ်ၶႃႈ။ ၶႅမ်ႉၼႃႇၼေႃႈ။ ၵေႃႈႁဝ်းၶႃႈမႃးထိုင်တီႈဝၢၼ်ႈၼႃးယၢင်းၼႆၶႃႈၼေႃႈ။ ဢၼ်ၼၼ်ႉၵေႃႈတေပဵၼ်ဝၢၼ်ႈၼႃးယၢင်းၶႃႈ။ ၼႆႉၶႃႈ ဝၢၼ်ႈၼႃးယၢင်း။ ႁဝ်းတေဢွၼ်လူင်းၵႂႃႇတူၺ်းၵၼ် ၸွမ်းၵၼ်ၶႃႈၼေႃႈ ဝႃႈၶဝ်တေလဵင်ႉဢီႈသင်လၢႆလၢႆၼႆၵေႃႈ။ ဢၼ်ၼႆႉၵေႃႈပဵၼ်ၸုမ်းဝတ်ႉတတ်ႉ ဝၢၼ်ႈၼႃးယၢင်းၼႆၶႃႈ။ မီးပၢင်လမ်းဝူင်းၼႆၶႃႈ ၵႃႈၼႆႉ။ တေပဵၼ်ပၢင်မူၼ်ႈသိူဝ်း တီႈၼႃးယၢင်းၼႆၶႃႈၼေႃႈ။ တီႈၵေႃႈမီးဝၢၼ်ႈၼႃးယွင်ႇဢေႇ ဝၢၼ်ႈပႅၵ်ႇဢေႇၼႆ မႃးၸူးပွင်ၵၼ်ၵၼ်ၼႆၶႃႈ။ ၵႂႃႇႁဵတ်းပၢင်လမ်းဝူင်းၼႆၶႃႈၼေႃႈ။ သိုပ်ႇသေဝၢၼ်ႈၼႃးယၢင်းၼႆႉၼႆၵေႃႈ ၵမ်းမႃးႁဝ်းၶႃႈတေလူင်းၵႂႃႇထႅင်ႈတီႈ ဝၢၼ်ႈယၢင်းၶမ်းၼႆၶႃႈၼေႃႈ။ သုတ်းဝၢၼ်ႈသုတ်းထၢႆႉၶႃႈ ဢၼ်ပဵၼ်ဝၢၼ်ႈယၢင်းၶမ်း။ ၵျေႃႇၼႃႇၶႃႈ ၵျေႃႇၼႃႇၶႃႈ ပၢင်လမ်းဝူင်း တီႈဝၢၼ်ႈၼႃးယၢင်းၼႆၶႃႈၼေႃႈ။ ႁဝ်းမႃးတူၺ်းၼႆႉ ဝၢၼ်ႈလႂ်ၵေႃႈ ပႆႇမိူၼ်တီႈဝၢၼ်ႈၼႃးယၢင်းၼႆၶႃႈ။